မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 22 လိူၼ်ထူၼ်ႈ 2 ပီ 2026 ၼႂ်းတွၼ်ႈၼႆႉ တေဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်းၶၢဝ်ႇငၢဝ်း ႁိူဝ်းမိၼ်ထုၵ်ႇၺႃးမၢၵ်ႇပွႆႇသႂ်ႇ။ ၶၢဝ်ႇလွင်ႈၼႆႉၵေႃႈ လိုဝ်းလင်ဝႆႉယူႇၶႃႈၼႃႇ တီႈၼွၵ်ႈမိူင်းလႄႈ ၸိူင်ႉၼႆၶႃႈ။ ၵူၼ်းတၢင်းၼွၵ်ႈမိူင်းၶဝ်ၶႃႈလူး ပိူၼ်ႈႁၼ်ထိုင်ၸိူင်ႉႁိုဝ်ၽွင်ႈ ၵဵဝ်ႇၵပ်းလူၺ်ႈလွင်ႈၼႆႉၼႆ ၶႃႈတေမႃးပၢႆးၼႄပၼ်ပီႈၼွင်ႉၶႃႈၵႂႃႇၼႆၶႃႈၼေႃႈ။ လိူဝ်သေၼၼ်ႉၵေႃႈ တေမႃးဢၢၼ်ႇတၢင်းႁၼ်ထိုင်ၼႆၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ မႃးထွမ်ႇတူၺ်းၶၢဝ်ႇငၢဝ်းၵွၼ်ႇၶႃႈ။ ၶူင်ႇႁိူဝ်းမိၼ် ၵႂၢင်းႁိူဝ်းမိၼ် မိူင်းၸႄႈၼႃး မြစ်ႉၸီးၼႃး ၺႃးဢဝ်တရူၼ်းပွႆႇမၢၵ်ႇသႂ်ႇ မိူဝ်ႈၶမ်ႈဝၼ်းထီႉ 20 လိူၼ်ထူၼ်ႈ 2 ပီ 2026 လႄႈ တိူဝ်ႉသႂ်ႇႁိူဝ်းမိၼ်သၢႆၵၢၼ်မိၼ် ဝႃႈၼႆၶႃႈ။ ၵူၼ်းပိုၼ်ႉတီႈလၢတ်ႈၼႄတီႈသိုဝ်ႇၶၢဝ်ႇ DVB ဝႃႈ မိူဝ်ႈၶမ်ႈၼၼ်ႉၼႆ ယၢမ်းၵၢင်ၶမ်ႈ မွၵ်ႈ 9 မူင်းပၢႆ ၸိူင်ႉၼႆၶႃႈ လႆႈငိၼ်းသဵင်တႅၵ်ႇၽူင်ႉလင်ဝႃႈလင် လႆႈႁူႉဝႃႈ မၢၵ်ႇတိူဝ်ႉသႂ်ႇႁိူဝ်းမိၼ် MNA တိူဝ်ႉၺႃးႁၢင်မၼ်းလုၵွႆၵႂႃႇ ဝႃႈၸိူင်ႉၼႆ။ သဵင်တႅၵ်ႇလင်ႁႅင်းၼႃႇ လီၵူဝ်တႄႉတႄႉယဝ်ႉၶႃႈဢေႃႈ။ ၾၢႆႇၶွင်ႇသီႇတပ်ႉသိုၵ်းၶဝ်တႄႉၵေႃႈ လၢတ်ႈဝႃႈ ၺႃးဢဝ်တရူၼ်းပွႆႇသႂ်ႇၼႆၶႃႈဢေႃႈ။ ႁိူဝ်းမိၼ်ၼႆႉ ဢၢင်ႈတေဢွၵ်ႇၶမ်ႈၼၼ်ႉ ႁဵတ်းၸိူင်ႉၼႆၼႃႇ တေႃႈလဵဝ်တႄႉၵေႃႈ ပိူၼ်ႈဢိုတ်းဝႆႉမူတ်းယဝ်ႉ။ ယၢမ်းၽွင်းတေႃႈလဵဝ် ၶွင်ႇသီႇတပ်ႉသိုၵ်းၶဝ်ၼႆႉၵေႃႈ ၵမ်ၵိၼ်းဝႆႉ လွင်ႈႁူမ်ႇလူမ်ႈသေၵေႃႈ ၵူတ်ႇထတ်းတူၺ်းယူႇ ဝႃႈၸိူင်ႉၼႆ။ ၶွင်ႇသီႇတပ်ႉသိုၵ်း ပိုၼ်ၽၢဝ်ႇဝႆႉဝႃႈ ႁိူဝ်းမိၼ် MNA သၢႆၵၢၼ်မိၼ် ATR 72600 ဢၼ်တၢင်ႇၵူၼ်းဢွၵ်ႇၶၢဝ်းတၢင်း လုၵ်ႉတီႈၶူင်ႇႁိူဝ်းမိၼ်မိူင်းၸႄႈၼႃးသေ ဢၢၼ်းတေၵႂႃႇတီႈဝဵင်းလိူဝ်ႇမၼ်းတလေး ၼႂ်းၶမ်ႈၶိုၼ်းၼၼ်ႉၼႆ ၺႃးတပ်ႉသိုၵ်းၶၢင် KIA ႁူမ်ႈတပ်ႉၵႅတ်ႇၶႄၵူၼ်းမိူင်း FPV ၶဝ် ဢဝ်တရူၼ်းပွႆႇသေၵေႃႈ တိုၵ်းၶဝ် ႁဵတ်းၸိူင်ႉၼႆၶႃႈဢေႃႈ။ ၸၢၵ်ႈမၢၵ်ႇတိူဝ်ႉသႂ်ႇ တီႈပွတ်းႁူဝ် ပွတ်းၵၢင် လႄႈ ပွတ်းႁၢင်ႁိူဝ်းမိၼ်ၸိူဝ်းၼႆႉ လႆႈလူႉၵွႆၵႂႃႇဢိတ်းဢွတ်းၶႃႈ။ ၵူၺ်းၵႃႈဝႃႈ ၵူၼ်းမိူင်းၸိူဝ်းဢၼ်တေဢွၵ်ႇၶၢဝ်းတၢင်း လႄႈ ၽူႈႁပ်ႉၵၢၼ်ႁိူဝ်းမိၼ်ၶဝ်တႄႉၵေႃႈ ဢမ်ႇမီးလွင်ႈလူႉသဵင်ႈမၢတ်ႇၸဵပ်းသင်သေၵေႃႉ ႁဵတ်းၸိူင်ႉၼႆၶႃႈ။ ၶူင်ႇႁိူဝ်းမိၼ်မိူင်းၸႄႈၼႃးၼႆႉ မိူဝ်ႈပူၼ်ႉမႃးဝၼ်းထီႉ 12 လိူၼ်ထူၼ်ႈ 2 ပီ 2026 ၼၼ်ႉၵေႃႈ ၺႃးဢဝ်ႁိူဝ်းမိၼ်တရူၼ်းပွႆႇမၢၵ်ႇပွၵ်ႈၼိုင်ႈယဝ်ႉ ၸိူင်ႉၼႆၶႃႈ။ ၼႂ်းၶၢဝ်ႇၶၢင်တႅမ်ႈမွၵ်ႇဝႃႈ တီႈမိူင်းၸႄႈၼႃးၼႆႉ ဝၢႆးသေၶူင်ႇႁိူဝ်းမိၼ်ၺႃးပွႆႇမၢၵ်ႇယဝ်ႉဢမ်ႇႁိုင် ၼႂ်းဝဵင်းၵမ်ႈၽွင်ႈၵေႃႈ ၺႃးဢဝ်မၢၵ်ႇလူင် ယိုဝ်းသႂ်ႇ မိူၼ်ၼင်ႇၼႂ်းပွၵ်ႉ သီႇတႃႇပူဝ်ႇ ဢၼ်မီးႁိမ်းၾင်ႇၼမ်ႉၵဵဝ်ၼၼ်ႉ ၺႃးၸၢၵ်ႈမၢၵ်ႇ မိူဝ်ႈယၢမ်းတဵင်ႈၶိုၼ်းလႄႈ ႁိူၼ်းယေးၵမ်ႈၽွင်ႈလူႉၵွႆ ပၢႆမီးၵူၼ်းတိူဝ်ႉမၢတ်ႇၸဵပ်းထႅင်ႈ ႁဵတ်းၸိူင်ႉၼႆၶႃႈဢေႃႈ။ ၶေႃႈမုၼ်းဢၼ်ၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇငၢဝ်းႁၢင်ႈသဵင်တႆး တႅမ်ႈတၢင်ႇဝႆႉၼႆၶႃႈၼေႃႈ။ သိုဝ်ႇၶၢဝ်ႇမၢၼ်ႈ သိုဝ်ႇၶၢဝ်ႇထႆး ႁၢင်ႈၸိူဝ်းၼႆႉ ဢွၵ်ႇဝႆႉၶႃႈၼႃႇ။ ၶၢဝ်ႇငၢဝ်းၵဵဝ်ႇၵပ်းလွင်ႈၼႆႉ တေလႆႈဝႃႈပဵၼ်ၶၢဝ်ႇငၢဝ်းတီႈဢၼ်လိုဝ်းလင်ဝႆႉယူႇ ႁဵတ်းၸိူင်ႉၼႆၶႃႈဢေႃႈ။ လွင်ႈၼႆႉၶႃႈၼႃႇ ပေႃးဝႃႈႁဝ်းၶႃႈမႃးတူၺ်းတီႈၵူၼ်းတီႈၼွၵ်ႈမိူင်းၶႃႈၼေႃႈ ၵူၼ်းတီႈဢၼ်ပိူၼ်ႈတူၺ်းၶၢဝ်ႇႁႃသင်ႁႃၼႆႉ ပိူၼ်ႈဢွၼ်ၵၼ်ထတ်းႁၼ်တႄႉၵေႃႈဝႃႈ သင်ၸိူဝ်ႉၼင်ႇဝႃႈ ဢၼ်ၼႆႉပဵၼ်လွင်ႈတႄႉၶႃႈၼႃႇ ပဵၼ်ၸုမ်း ဢၼ်ဝႃႈမႃးမိူဝ်ႈၵႆႈၼၼ်ႉၶႃႈၼႃႇ ၸုမ်း KIA ယဝ်ႉၵေႃႈ ၸုမ်းၵႅတ်ႇၶႄၵူၼ်းမိူင်းၶဝ် ပဵၼ်ၵူၼ်းႁဵတ်းတႄႉၼႆတႄႉၵေႃႈ ၼႄႉၼွၼ်းဝႃႈ မၼ်းပဵၼ်လွင်ႈႁဵတ်းတၢင်းသၢင်ႈတီႈ ႁၼ်ထိုင်ဝႃႈ ဢမ်ႇၵိုင်ႇလီပဵၼ်ၸိူင်ႉၼႆၼေႃႈ။ ယွၼ်ႉၵွပ်ႈပိူဝ်ႈဝႃႈ ႁိူဝ်းမိၼ်ဢၼ်ၼႆႉၼႆႉ မၼ်းပဵၼ်ႁိူဝ်းမိၼ်ၶွင်ၵူၼ်းမိူင်း ႁဵတ်းၸိူင်ႉၼႆၶႃႈ။ သေလႄႈ မၼ်းတၢင်ႇၵူၼ်းမိူင်းၵႂႃႇၵႂႃႇမႃးမႃး ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ သမ်ႉၵႂႃႇယိုဝ်းသႂ်ႇႁိူဝ်းမိၼ်ၵူၼ်းမိူင်း ႁဵတ်းၸိူင်ႉၼႆတႄႉ မၼ်းတေတိူဝ်ႉၶိူၵ်ႈ သရေႇၼႃႈတႃၶဝ် ၼႂ်းတူင်ႇဝူင်းမိူင်းႁူမ်ႈတုမ်ၵူၺ်းဢမ်ႇၵႃးၼႆ ၼွၵ်ႈမိူင်းလႄႈ ၸိူင်ႉၼႆ ပိူၼ်ႈၵေႃႈတေႁၼ်ဝႃႈ ၸုမ်းၶဝ်ၼႆႉ ႁဵတ်းၸိူင်ႉၼၼ်ၸိူင်ႉၼႆ မၼ်းၵေႃႈတေတိူဝ်ႉၶိူၵ်ႈ သရေႇၼႃႈတႃတေႃႇၸုမ်းၶဝ် ၵေႃႈဝႃႈလႆႈယဝ်ႉၼႆၶႃႈ။ ဢေႃႈ ပိူၼ်ႈတႄႉၵေႃႈ ဢွၼ်ၵၼ်ပၼ်တၢင်းႁၼ်ထိုင် ႁဵတ်းၸိူင်ႉၼႆၶႃႈၼႃႇ။ ႁဵတ်းသင်ၼႆ ၸုမ်းသိုၵ်းဝႃႈ သိုၵ်းလုၵ်ႉၽိုၼ်ႉဝႃႈ သင်ဝႃႈၸိူင်ႉၼႆၼႆႉ မၼ်းၵေႃႈလူဝ်ႇလႆႈတိုၵ်းသိုၵ်းၼၼ်ႉၶႃႈၼႃႇၼေႃႈ။ ၵူၺ်းၵႃႈဝႃႈ ပေႃးဝႃႈၵႂႃႇပွႆႇမၢၵ်ႇသႂ်ႇၵူၼ်းမိူင်းၼႆတႄႉၵေႃႈ တီႈၼွၵ်ႈမိူင်းတႄႉ ပိူၼ်ႈၵေႃႈႁၼ်ထိုင်ဝႃႈ မၼ်းလီပဵၼ်ယူႇ ႁဵတ်းၸိူင်ႉၼႆၶႃႈၼႃႇ။ ႁိူဝ်းမိၼ်ဢၼ်ၼႆႉၼႆႉ မၼ်းပဵၼ်ႁိူဝ်းမိၼ်ၶွင်ၵူၼ်းမိူင်းၶႃႈၼေႃႈ။ ႁိူဝ်းမိၼ်ၼႆႉ မၼ်းတေမီးႁိူဝ်းမိၼ်လၢႆမဵဝ်းၶႃႈၼေႃႈ။ မိူၼ်ၸိူင်ႉဝႃႈ ႁႄႇလီႇၶွပ်ႉတႃႇ ႁိူဝ်းမိၼ်သိုၵ်း ႁိူဝ်းမိၼ်တိုၵ်း ဢၼ်ၼၼ်ႉတႄႉ ပဵၼ်မဵဝ်းၼိုင်ႈ။ ၵူၺ်းၼႃႇဝႃႈ ႁိူဝ်းမိၼ်တီႈတၢင်ႇၵူၼ်းမိူင်း ႁိူဝ်းမိၼ်ၶွင် ပုၵ်ႉၵလိၵ ႁိူဝ်းမိၼ်တၢင်ႇၵူၼ်းၼႆႉ မၼ်းသမ်ႉပဵၼ်မဵဝ်းၼိုင်ႈ ႁဵတ်းၸိူင်ႉၼႆၼၼ်ႉၶႃႈၼႃႇ။ ပီႈၼွင်ႉၶႃႈ လူဝ်ႇသမ်ႉႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ။ ၶႃႈတေယွၼ်းမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းယဝ်ႉၼႆၶႃႈၼႃႇ။ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈၼႆၶႃႈၼေႃႈ။ ပၼ်ဢဵၼ်ပၼ်ႁႅင်းၵၼ်လႆႈၼႆၶႃႈ။ ဢေႃႈ ယိၼ်းလီႁူမ်ၸူမ်းႁပ်ႉတွၼ်ႈ ၵူႈၵေႃႉၵူႈၵူၼ်းယူႇၶႃႈ။ ၶႂ်ႈၵႂႃႇယူႇ ၵူၺ်းၵႃႈ ဢမ်ႇမၼ်ႈၸႂ် တွၼ်ႈဢွၵ်ႇၶၢဝ်းတၢင်း ၵူဝ်ၺႃးလႅၼ် ၼင်ႇဝႃႈၼၼ်ႉယဝ်ႉၼႆၼေႃႈ။ ဢေႃႈၶႃႈ ၵေႃႈၼၼ်ႉယဝ်ႉၶႃႈၼေႃႈ။ လွင်ႈတီႈဢၼ်ဝႃႈ ၵႂႃႇၼွၵ်ႈဝၢၼ်ႈၼွၵ်ႈမိူင်းၼႆၼၼ်ႉ ပေႃးဝႃႈႁဝ်းၶႃႈတေၵႂႃႇၼင်ႇႁိုဝ် ႁဝ်းၶႃႈတေဢမ်ႇထုၵ်ႇၺႃးလႅၼ်တႄႉၵေႃႈၼႆ ၶႃႈယွၼ်းၼႄႉၼမ်းဝႃႈ ၶေႃႈထီႉၼိုင်ႈၶႃႈၼေႃႈ ႁႂ်ႈႁဝ်းၶႃႈႁဵတ်းပပ်ႉၶၢမ်ႈမိူင်း ၽၢတ်ႉသပွတ်ႉၶႃႈ။ ၶေႃႈထီႉသွင်ၼႆၵေႃႈ ႁႂ်ႈႁဝ်းၶႃႈလဵပ်ႈႁဵၼ်းတူၺ်းဝႃႈ မိူင်းတီႈႁဝ်းၶႃႈတေၵႂႃႇၼၼ်ႉ ပဵၼ်မိူင်းဢီႈသင် ပၵ်းပိူင်မၢႆမီႈၸိူင်ႉႁိုဝ် တေၵႂႃႇတေမႃး မီးၸိူင်ႉႁိုဝ်ၸိူင်ႉႁႃၽွင်ႈ ႁဵတ်းၸိူင်ႉၼႆၶႃႈၼႃႇ။ မိူဝ်ႈလဵဝ်တႄႉၵေႃႈ မၼ်းငၢႆႈၼႃႇၶႃႈ။ ပေႃးဝႃႈႁဝ်းၶႃႈမီးၾူၼ်းႁေ မီးဢိၼ်ႇထိူဝ်ႇၼႅတ်ႉႁေၼႆ ႁဝ်းၶႃႈတေၵႂႃႇတီႈလႂ်တၢင်းလႂ်ၼႆ ႁဝ်းၶႃႈၵေႃႈႁႃၶေႃႈမုၼ်းၼႂ်းဢိၼ်ႇထိူဝ်ႇၼႅတ်ႉ AI လႄႈၸိူင်ႉၼႆ ထၢမ်ၵေႃႈလႆႈယဝ်ႉ ႁဵတ်းၼႆၶႃႈဢေႃႈၼေႃႈ။ ဢၼ်လမ်ႇလွင်ႈတႄႉၵေႃႈ ႁဝ်းလူဝ်ႇလႆႈၶဝ်ႈမိူင်း ႁႂ်ႈမၼ်းပေႃးထုၵ်ႇမႅၼ်ႈ။ ပေႃးဝႃႈဝတ်းဝႂ်ႁဝ်းၶႃႈထုၵ်ႇမႅၼ်ႈ ႁဝ်းၶဝ်ႈမိူင်းထုၵ်ႇမႅၼ်ႈ ဢမ်ႇလႆႈၵပ်းလႆႈတႅၵ်ႈ ပဵၼ်ၽေးပဵၼ်ႁၢင်ႈမႃးၵေႃႈ ႁဝ်းယွၼ်းတၢင်းၸွႆႈထႅမ်တီႈ ၽူႈမီးပုၼ်ႈၽွၼ်းၶဝ်လႆႈ ၸိူင်ႉၼႆၶႃႈဢေႃႈ။ မႃးထႅင်ႈၶႃႈ မႂ်ႇသုင်ၶႃႈ ထွမ်ႇၶၢဝ်ႇငၢဝ်းယူႇတႃႇသေႇၶႃႈ။ ဢေႃႈၶႃႈ လီတႄႉယဝ်ႉၶႃႈ။ မႃးထႅင်ႈၶႃႈၼေႃႈ လီဢွၵ်ႇပဵၼ်တွၼ်ႈသွၼ်တႄႉယဝ်ႉၶႃႈ။ ၼမ်ႉၸႂ်ၵူၼ်းမိူင်းသိင်ႇၵပူဝ်ႇၶဝ်ၼႆႉၼေႃႈ။ ၼၼ်ႉယဝ်ႉၶႃႈ။ ပေႃးဝႃႈႁဝ်းၶႃႈမႃးလဵပ်ႈႁဵၼ်းတူၺ်းၼႆႉၶႃႈၼႃႇ မိူင်းတီႈဢၼ်ပိူၼ်ႈၶိုၼ်ႈယႂ်ႇၼႆႉၼႆႉ မၼ်းၵေႃႈလုၵ်ႉမႃးတီႈၼမ်ႉၸႂ်ပိုၼ်ႉထၢၼ်ၶွင်ၵူၼ်းၼႂ်းမိူင်းၶႃႈၼေႃႈ ပီႈၼွင်ႉၼေႃႈ။ ၼၼ်ႉယဝ်ႉၶႃႈ။ ပေႃးဝႃႈမေႃႁၵ်ႉၵၼ် မေႃၸုင်ၸၼ်ၵၼ် ဢၼ်ၸႅတ်ႈဢၼ်တႄႉၼႆႉတႄႉၶႃႈ ဝူၼ်ႉဝႃႈမၼ်းတေၶိုၼ်ႈယႂ်ႇ လွင်ႈၶိုၼ်ႈယႂ်ႇၼႆႉ ဢမ်ႇပေႃးယူႇၵႆႁဝ်းၵႃႈႁိုဝ် ႁဵတ်းၸိူင်ႉၼႆၼေႃႈ။ မိူၼ်ၸိူင်ႉၼင်ႇတီႈမိူင်းဢမေႇရိၵႃးၵေႃႈမိူၼ်ၵၼ်ၶႃႈၼႃႇ။ ပေႃးဝႃႈၽူႈလႂ်ၽႂ်တီႈဝႃႈ ၶတ်းၸႂ်ႁႃႉသင်ႁႃႉၼႆ ပိူၼ်ႈၵေႃႈတေၵမ်ႉထႅမ်ပၼ်ႁႅင်းၶႃႈၼေႃႈ။ ပိူၼ်ႈၵမ်ႉထႅမ်ပၼ်ႁႅင်းၵေႃႈ ပိူၼ်ႈတေဢမ်ႇယႃႉၵၼ်ၶႃႈၼႃႇ။ ပိူၼ်ႈတေပၼ်လွတ်ႈလႅဝ်းၸိူင်ႉၼႆၶႃႈ။ ဢေႃႈၶႃႈ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ လွင်ႈယၢပ်ႇပီႈၼွင်ႉမိူင်း လွင်ႈယၢပ်ႇပီႈၼွင်ႉမိူင်းႁူဝ်ပၢင်ႇတႄႉ သိုၵ်းဝႃႉၵဵပ်းသိုၵ်းမႂ်ႇ မီးလွင်ႈတၢင်းယၢပ်ႇတႄႉဢေႃႈၶႃႈ။ ပၢႆးမၢၵ်ႈမီးၵေႃႈ ယၢပ်ႇတႄႉတႄႉၶႃႈ။ ဢေႃႈ ဝႃႈၼၼ်ၶႃႈၼေႃႈ။ ဢလူဝ်း ပဵၼ်ၸႂ်ဢမ်ႇလီၸွမ်းၼႆၶႃႈၼေႃႈ။ ၵူၼ်းမိူင်းႁဝ်းၶႃႈၼႆႉ မိူဝ်ႈလႂ်တေပူၼ်ႉလွတ်ႈလႆႈတၢင်းတုၵ်ႉၶၵေႃႈ ဢမ်ႇႁူႉယဝ်ႉၼႆၶႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ငရၢႆးမိူင်းၵူၼ်း ယၢမ်ႈယိၼ်းမိူဝ်ႈႁဝ်းတိုၵ်ႉပဵၼ်လုၵ်ႈဢွၼ်ႇၼၼ်ႉယဝ်ႉဝႃႈ မိူဝ်ႈလဵဝ်တႄႉၵေႃႈ ပဵၼ်တႄႉယဝ်ႉႁိုဝ်ၼႆ။ ၼၼ်ႉယဝ်ႉၶႃႈ ၶႂ်ႈဝႃႈပဵၼ်ၸိူင်ႉၼၼ်တႄႉဢေႃႈၼႃႇ။ ၵႃႈပၢၼ်မိူဝ်ႈလဵဝ်ၼႆႉ လွင်ႈႁၢဝ်ႈၵႅမ်ႈလႄႈၸိူင်ႉၼႆၵေႃႈ ပေႃႇမႃးလၢႆၸိူဝ်ႉလၢႆပိူင်ၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ပေႃးဝႃႈသိုၵ်းမၢၼ်ႈႁူမ်ႈတင်းရတ်ႉသျႃးသေၵေႃႈ တိုၵ်းပႅတ်ႈၸုမ်းသိုၵ်းလုၵ်ႉၽိုၼ်ႉသဵင်ႈသဵင်ႈတႄႉ မိူင်းႁူမ်ႈတုမ်တေၵတ်းယဵၼ်ၶိုၼ်ႈယႂ်ႇလႆႈဢေႃႈဝႃႈ။ ပႃးသိုၵ်းလုၵ်ႉၽိုၼ်ႉလူင်ပွင်ၸိုင်ႈ ဢမ်ႇတၼ်းလႆႈႁဵတ်းၵၢၼ်တႃႇဝၢၼ်ႈတႃႇမိူင်းၶိုၼ်ႈယႂ်ႇၼၼ်ႉၼႃႇ ၼႆၶႃႈဝႃႈ။ ဢေႃႈ ပေႃးမီးသိုၵ်းလုၵ်ႉၽိုၼ်ႉလူင်ပွင်ၸိုင်ႈ ဢမ်ႇတၼ်းလႆႈႁဵတ်းၵၢၼ်တႃႇဝၢၼ်ႈမိူင်းၶိုၼ်ႈယႂ်ႇၼၼ်ႉၼႃႇ ၼႆၼေႃႈ။ ဢေႃႈၶႃႈ ၼႆႉၵေႃႈ ပီႈႁဝ်းၶႃႈၵေႃႉၼိုင်ႈ ပၼ်တၢင်းႁၼ်ထိုင်မႃး။ တၢင်းႁၼ်ထိုင်ဢၼ်ၼႆႉၵေႃႈ ပဵၼ်လွင်ႈတီႈဢၼ်လီပၵ်းတႃပႂ်ႉတူၺ်းၸွမ်းၶႃႈၼႃႇ။ ပေႃးဝႃႈႁဝ်းမႃးထွမ်ႇတူၺ်း ဢၼ်ၽူႈႁူႉၶဝ်လၢႆလၢႆၵေႃႉ ပိူၼ်ႈထတ်းႁၼ်တႄႉၵေႃႈ ဝႃႈလႆႈၶႃႈၼေႃႈ။ ငဝ်းလၢႆးတႄႉၵေႃႈ လႅပ်ႈတေပဵၼ်မႃးၸိူင်ႉၼၼ်မိူၼ်ၵၼ်ယူႇၼႆၶႃႈဝႃႈ။ ယွၼ်ႉၵွပ်ႈပိူဝ်ႈဝႃႈ တီႈၼႂ်းဢႃႇသီႇယၼ်ႇၼႆႉၶႃႈၼႃႇ မိူင်းလႂ်ၵေႃႈယဝ်ႉ မၼ်းမီးၸုမ်းလုၵ်ႉၽိုၼ်ႉယဝ်ႉၼႆၶႃႈၼေႃႈ။ မီးၵေႃႈ မၼ်းၵေႃႈဢိတ်းဢိတ်းၵူၺ်းၶႃႈ။ ႁႂ်ႈပေႃးပိုတ်ႇပၢင်တိုၵ်းတင်းသိုၵ်းလူင်ပွင်ၸိုင်ႈဢၼ်ဝႃႈၼၼ်ႉ မၼ်းၵေႃႈဢမ်ႇၶႂ်ႈမီးယဝ်ႉၼၼ်ႉၶႃႈၼႃႇ။ မၼ်းၵူၺ်းၵိုတ်းတီႈမိူင်းႁူမ်ႈတုမ်ၵူၺ်းၼႆၶႃႈ။ မၼ်းၵေႃႈၸၢင်ႈပဵၼ်လႆႈဝႃႈ ပိူၼ်ႈၵေႃႈတေၶတ်းၸႂ်ၼႂ်းတွၼ်ႈၼႆႉ ႁဵတ်းၼႆၼၼ်ႉၼႃႇ။ ပေႃးဝႃႈႁဝ်းၶႃႈမႃးတူၺ်း ၼႂ်းတွၼ်ႈၼႆႉတႄႉၵေႃႈ မၼ်းယူႇတီႈဝႃႈ ၸုမ်းလုၵ်ႉၽိုၼ်ႉ ၸုမ်းလႂ် တီႈတေမေႃလဵၼ်ႈ မေႃ ပိူၼ်ႈႁွင်ႉဝႃႈၸိူင်ႉႁိုဝ် မေႃၶပ်ႉမေႃၶိုင် ႁဵတ်းၸိူင်ႉၼႆၶႃႈၵႂႃႇၼေႃႈ။ ပေႃးဝႃႈမေႃၶပ်ႉမေႃၶိုင်ၵေႃႈ မၼ်းၵေႃႈတေလီၼႃႇ တေသႃႇၵူၼ်းမိူင်းၸိူင်ႉၼႆၼေႃႈ။ ပေႃးဝႃႈဢမ်ႇမေႃၶပ်ႉမေႃၶိုင် ဢဝ်တေႃးသမေႃးႁ ႁဵတ်းႁွတ်ႈလူင်းၵႂႃႇၼႆၵေႃႈ ၵူၼ်းတီႈဢၼ်ယၢပ်ႇၽိုတ်ႇၵေႃႈ ၵူၼ်းမိူင်းၼၼ်ႉၶႃႈလႄႈ။ ၵွပ်ႈပိူဝ်ႈႁၢင်ႈၼႆ ဢီႈႁၢင်ႈၵေႃႈယဝ်ႉၶႃႈၼေႃႈ ၵၢၼ်တီႈႁဝ်းၶႃႈ ၸႂ်ၵတ်းၸႂ်ယဵၼ် ႁႄႉၵေႃႈ ဝၢင်းၽႅၼ်ၶၢဝ်းယၢဝ်းၼႆႉ မၼ်းလီၼႃႇၶႃႈၼႃႇ။ ပေႃးဝႃႈဢဝ်ဢဵၼ်ႁႅင်းႁႄႉတိုၵ်းၵၼ်ၶႃႈၼေႃႈ ဢဝ်တေႃးသမေႃးႁႄႉတိုၵ်းႁႄႉပတ်ႉႁႄႉယိုဝ်းၼႆႉ ႁဝ်းလူဝ်ႇလႆႈထၢမ်တူဝ်ၸဝ်ႈၵဝ်ႇႁဝ်းၵွၼ်ႇဝႃႈ ထၢမ်တေဢဝ်ၶိူင်ႈၵွင်ႈၵၢင်ႇဝႃႈ ဢီႈႁၢင်ႈၸိူဝ်းၼႆႉမႃးမိူဝ်ႈၼႆႉ မႃးတီႈလႂ်ၼႃႇၼေႃႈ။ ပဵၼ်ပၢင်တိုၵ်းၼိုင်ႈပွၵ်ႈၼႆႉ မၼ်းၸႂ်ႈလႄႈဝႃႈ ယိုဝ်းလႄႈတိုၵ်းလႄႈ သင်သင်ၼႆၵူၺ်း မၼ်းသဵင်ႈၵႃႈၸႂ်ႉၸၢႆႇ ၼမ်ႁႅင်းၼႃႇၸိူင်ႉၼႆၶႃႈၼေႃႈ။ ၵမ်းၼႆႉ ပေႃးဝႃႈတေၵႂႃႇ မိူဝ်ႈလဵဝ်ၼႆႉ ဝႃႈႁႂ်ႈလိူၵ်ႈတင်ႈယဝ်ႉၼႆ ၶဝ်ၵေႃႈပဵၼ်မႃးလူင်ပွင်ၸိုင်ႈယဝ်ႉ ဢမ်ႇၸႂ်ႈၶႃႈ။ ဢဵၼ်ႁႅင်းလူင်ပွင်ၸိုင်ႈၼႆႉ ၼႄႉၼွၼ်းဝႃႈ ၶဝ်ၵေႃႈမီးၼမ်ၼေႃႈ။ မိူဝ်ႈလဵဝ်ၼႆႉ ႁူမ်ႈမိုဝ်းၵၼ်တင်းရတ်ႉသျႃးႁေၼႆၵေႃႈ ၶႅၼ်းလူဝ်ႇဝႃႈႁိုဝ်ၶႃႈလႄႈ ၾၢႆႇတၢင်းၵၢၼ်သိုၵ်း ၸွင်ႇမႅၼ်ႈၶႃႈ။ သေၵေႃႈၼႆႉ ဢၼ်တေၶႂ်ႈယွၼ်းလၢတ်ႈၼႄထႅင်ႈၼႆႉ သိုၵ်းလုၵ်ႉၽိုၼ်ႉဢၼ်ဝႃႈၼႆႉ တႃႇတေလႆႈ မၢၵ်ႇမိုဝ်းၸိုၼ်းယၢမ်းၼႆႉ မၼ်းဢမ်ႇၸႂ်ႈလႄႈဝႃႈငၢႆႈငၢႆႈၼေႃႈ၊ မၼ်းဢမ်ႇၸႂ်ႈသိုၵ်းလူင်ပွင်ၸိုင်ႈႁႄႉၼႆၶႃႈၼႃႇ။ တီႈဢၼ်ပိူၼ်ႈၶၢႆပၼ်ၵၼ်ၼႆႉ ပိူၼ်ႈၵေႃႈတေတူၺ်းဝႃႈ ၸွင်ႇၸႂ်ႈလူင်ပွင်ၸိုင်ႈ ႁဵတ်းၸိူင်ႉၼႆ။ ပေႃးဝႃႈပဵၼ်ယူႇၼႂ်းၼၢမ်းလူင်ပွင်ၸိုင်ႈႁႄႉသိုဝ်ႉၵေႃႈ ႁမ်ႉလူဝ်ႇလႆႈတူၺ်းထႅင်ႈဝႃႈ မိူင်းဢၼ်ၼႆႉၼႆႉ ဢုပ်ႉပိူင်ႇၽွင်းငမ်းလူၺ်ႈလၢႆးဢီႈသင်၊ ပေႃးဢမ်ႇၸႂ်ႈလၢႆးဢၼ်ၼၼ်ႉဢၼ်ၼႆႉၵေႃႈ ဢမ်ႇၶၢႆပၼ် ႁဵတ်းၸိူင်ႉၼႆထႅင်ႈလူးၵွၼ်ႇၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်ယဝ်ႉၶႃႈ လွင်ႈလွၵ်းလၢႆးမေႃၶပ်ႉၶိုင်မေႃႁၢင်ႈၼႆႉ မၼ်းၵေႃႈလမ်ႇလွင်ႈၼႃႇၼႆၼေႃႈ။ ၵူၺ်းၵႃႈလွင်ႈၼႆႉတႄႉ ႁဝ်းၵေႃႈဝူၼ်ႉဝႃႈ ၽူႈယႂ်ႇၵူၼ်းလူင်ၶဝ်ၸဝ်ႈ ၶႅၼ်းတေႁူႉလီလိူဝ်သေပိူၼ်ႈယဝ်ႉၼႆၶႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ မႂ်ႇသုင်ၶႃႈ သၢႆမွၵ်ႇႁွမ် ၶႂ်ႈထၢမ်ဝႃႈ ၸွမ်ၸိၵ်းလႄႈၸွမ်ၸိုင်ႈ ဢၼ်လႂ်ယႂ်ႇသေၽႂ်ၶႃႈၼႆၼေႃႈ။ ဢူဝ်းႁူဝ်း ဢၼ်ၼႆႉပဵၼ်ၵႂၢမ်းထၢမ်တီႈလီၼႆၶႃႈၼေႃႈ။ ၶေႃႈၵႂၢမ်းဢၼ်ဝႃႈၸွမ်ၸိၵ်းၼႆၼၼ်ႉတႄႉၵေႃႈ တေၸႂ်ႉတီႈဢၼ်ပဵၼ်ၽူႈၼမ်းသုင်သုတ်း ႁဵတ်းၸိူင်ႉၼႆၶႃႈၼႃႇ။ ဢေႃႈ ပေႃးဝႃႈၸွမ်ၸိုင်ႈၼႆတႄႉၵေႃႈ ပိူၼ်ႈတေၸႂ်ႉ ဢၼ်ၼႆႉၵေႃႈပဵၼ်ၽူႈၼမ်းသုင်သုတ်း ၼႂ်းမိူင်းလႂ်မိူင်းၼၼ်ႉၶႃႈ။ ၸွမ်ၸိုင်ႈၼႆတႄႉၵေႃႈ မၼ်းတေလႆႈဝႃႈၸိူင်ႉႁိုဝ် မၼ်းၵေႃႈပဵၼ်တၢင်းၵၢၼ်ၶႃႈၼေႃႈ။ တူဝ်ယၢင်ႇပိူင်တႅၵ်ႈမၼ်းၼႆ မိူင်းတီႈဢၼ် မိူင်းဢမေႇရိၵႃႇၼႆႉ ပိူၼ်ႈၵေႃႈႁွင်ႉဝႃႈ ၸွမ်ၸိုင်ႈၶႃႈၼေႃႈ၊ မိူင်းၶႄႇၵေႃႈ ပဵၼ်ၸွမ်ၸိုင်ႈ ႁဵတ်းၸိူင်ႉၼႆၶႃႈၼႄႈ။ တၢင်းထႆးတေႁွင်ႉဝႃႈ ပရထႃးၼႃးထိပတီး ၼႆၶႃႈၼႃႇ၊ တၢင်းဢင်းၵိတ်ႉသမ်ႉ တေႁွင်ႉဝႃႈ ပရႅတ်ႉသီႇတႅၼ်ႉ ၼႆၶႃႈၼေႃႈ၊ ၸွမ်ၸိုင်ႈၼႆၶႃႈၼႃႇ၊ ပဵၼ်ၽူႈၼမ်းသုင်သုတ်း ႁဵတ်းၸိူင်ႉၼႆၼၼ်ႉၶႃႈၼႃႇ။ ဢေႃႈ မိူင်းၼိုင်ႈလႄႈမိူင်းၼိုင်ႈ ၼႂ်းလူၵ်ႈၼႆႉၵေႃႈ တေဢမ်ႇမိူၼ်ၵၼ်ၶႃႈၼေႃႈ။ မိူၼ်ၸိူင်ႉၼင်ႇ မၢင်မိူင်းၼႆႉ ၶဝ်ၵေႃႈတေႁွင်ႉဝႃႈ ၸွမ်ၽွင်းလူင်၊ မၼ်းတေမီးမိူၼ်ၼင်ႇဝႃႈ မၢင်မိူင်းၼႆႉ ပဵၼ်မိူင်း မၼ်းၸိုဝ်ႈယၢမ်းမၼ်းၵေႃႈတေမီးၶႃႈၼေႃႈ။ ပေႃးဝႃႈၸွမ်ၸိုင်ႈၼႆၵေႃႈ ၸွမ်ၸိုင်ႈၼႆႉ သုင်သုတ်း ႁဵတ်းၸိူင်ႉၼႆၼေႃႈ။ မၢင်မိူင်းသမ်ႉ တေမီးၽူႈၼမ်းဝၢၼ်ႈမိူင်း ၸွမ်ၽွင်းလူင်ႁေ ပႃႈၼိူဝ်ၵေႃႈ မီးၶုၼ်ႁေႃၶမ်းထႅင်ႈ ႁဵတ်းၸိူင်ႉၼႆၼႆၶႃႈၼႃႇ။ ဢေႃႈ ပေႃးဝႃႈၸွမ်ၸိၵ်းၼႆတႄႉၵေႃႈ မၼ်းၵေႃႈ ၵမ်ႈၼမ်ၵေႃႈ ပိူၼ်ႈတေၸႂ်ႉမိူၼ်ၸိူင်ႉဝႃႈ ၽူႈၼမ်းသုင်သုတ်း ႁဵတ်းၸိူင်ႉၼႆၵူၺ်းၶႃႈၼႄႈ။ မၢင်တီႈၵေႃႈ ပိူၼ်ႈတေဢမ်ႇႁွင်ႉၸွမ်ၸိၵ်းၶႃႈၼႃႇ၊ ပိူၼ်ႈႁွင်ႉဝႃႈ မိူၼ်ၼင်ႇဝႃႈ ၸွမ်သိုၵ်းလူင် ႁဵတ်းၸိူင်ႉၼႆၵေႃႈ ႁွင်ႉၼၼ်ႉၼႃႇၼေႃႈ။ ၵူၺ်းၵႃႈဝႃႈ ပေႃးဝႃႈပဵၼ်ၸွမ်ၸိုင်ႈတႄႉ မၼ်းပဵၼ်တၢင်းၵၢၼ် ႁဵတ်းၸိူင်ႉၼႆ။ ဢၼ်ၼႆႉတႄႉၵေႃႈ ၸွမ်းၼင်ႇတီႈဢၼ်ၶႃႈပွင်ႇၸႂ်ၶႃႈၼေႃႈ။ သင်ဝႃႈၽူႈႁူႉၶႂ်ႈၽိူမ်ႉထႅမ်ၶေႃႈမုၼ်းၵေႃႈ ၽိူမ်ႉထႅမ်မႃးလႆႈ ၸိူင်ႉၼႆၶႃႈၼႃႇ။ ဢေႃႈၶႃႈ မႃးထႅင်ႈၶႃႈ။ မႂ်ႇသုင်ၶႃႈ ယူႇတီႈၼမ်ႉလၼ်ႈသေ ထွမ်ႇယူႇၶႃႈ။ ဢေႃႈ ၼႂ်းမိူင်းၼႆႉ တႃႇတေမိူၼ်ၼင်ႇမိူဝ်ႈၵွၼ်ႇပူၼ်ႉၼၼ်ႉတႄႉ ဢမ်ႇပဵၼ်လႆႈယဝ်ႉၼႆၶႃႈဝႃႈ။ ပွင်ႇၸႂ်ဢေႃႈ။ ၶၢဝ်ႇသၢႆမွၵ်ႇႁွမ်ၼႆႉ ပွင်ႇၸႂ်ပီႈၼွင်ႉႁဝ်းၶႃႈ တႄႉတႄႉဝႃႈဝႃႈၶႃႈၼႃႇ။ ဝူၼ်ႉၸွမ်းၵေႃႈ ၸႂ်ဢမ်ႇလီၸွမ်းၶႃႈၼေႃႈ။ ယွၼ်ႉၵွပ်ႈပိူဝ်ႈၸိူင်ႉၼၼ်ၼႃႇဝႃႈ ယိူင်းဢၢၼ်းသုင်သုတ်း တီႈၶၢဝ်ႇသၢႆမွၵ်ႇႁွမ် မိူၼ်ၸိူင်ႉၼင်ႇ မႃးလၢတ်ႈၵႂၢမ်းတႆးဝႃႈ မႃးတူင်ႉၼိုင် မႃးဢွၵ်ႇလၢႆးၵၢၼ်ၼႆ ဢၼ်ၼႆႉၵေႃႈ ၶႃႈႁဝ်းၼႆႉၵေႃႈ လႆႈႁၼ်ၼႂ်းတူင်ႇဝူင်းပီႈၼွင်ႉႁဝ်းၶႃႈၼေႃႈ။ ၸဵမ်မိူဝ်ႈၵေႃႉလဵၵ်ႉလဵၵ်ႉၼႆႉ မၢင်ၵေႃႉတႄႉၵေႃႈ ပိူၼ်ႈၵေႃႈလႆႈယူႇလီၵိၼ်လီ ၶိုၼ်ႈယႂ်ႇမႂ်ႇသုင် မီးၽဝၸၢတ်ႈပၢၼ်တီႈလီၼႆ မၼ်းၵေႃႈမီးယူႇၶႃႈၼေႃႈ။ ၵူၺ်းၵႃႈဝႃႈ မၢင်ၵေႃႉမၢင်ၵူၼ်းမၢင်ၸိူဝ်း တီႈဢၼ်ႁူပ်ႉထူပ်းလွင်ႈတၢင်းယၢပ်ႇၽိုတ်ႇ ၵပ်ႉၵိၼ်းဝႆႉယူႇလၢႆပႃႈ လၢႆၸိူဝ်ႉလၢႆပိူင် ႁဵတ်းၼႆၵေႃႈမီးၶႃႈၼေႃႈ။ ဢမ်ႇဝႃႈတေပဵၼ်လွင်ႈပၢႆးပိင်ႇၺႃႇ လွင်ႈပၢႆးယူႇလီ လွင်ႈလၢႆလၢႆပၢႆး လၢႆၸိူဝ်းၼႆႉၼႆႉ ၶႃႈႁဝ်းၼႆႉၵေႃႈဝူၼ်ႉဝႃႈ ဢူဝ်း ၼႂ်းထႃႇၼႃႉတီႈပဵၼ်လုၵ်ႈလၢၼ်တႆး ပဵၼ်ၵူၼ်းတႆးၵေႃႉၼိုင်ႈၵေႃႈ ၶႂ်ႈႁဵတ်းၽွၼ်းပၢင်ႈၽွၼ်းလီ ပွတ်းတွၼ်ႈတွၼ်ႈၼိုင်ႈ ၸွမ်းၼင်ႇဢၼ်ၸဝ်ႈၵဝ်ႇပွင်ပဵၼ်လႆႈၼၼ်ႉ ဝူၼ်ႉၸိူင်ႉၼႆ ႁဵတ်းၼႆၶႃႈ။ ၼၼ်ႉၼႃႇ မၼ်း ပေႃးဝႃႈႁဝ်းလၢတ်ႈၸိူင်ႉၼႆၶႃႈၼႃႇ မိူၼ်ၼင်ႇ ၶႃႈႁဝ်းတေၵႆႉၵႆႉမႃးလၢတ်ႈၵဵဝ်ႇၵပ်းလူၺ်ႈလွင်ႈဝႃႈ ပေႃးဝႃႈပီႈၼွင်ႉႁဝ်းၶႃႈ တေႁဵတ်းတေသၢင်ႈဢီႈသင်လႄႈၸိူင်ႉၼႆၼႆႉ ႁႂ်ႈလဵပ်ႈႁဵၼ်းတူၺ်း ပၵ်းပိူင်မၢႆမီႈ ႁႂ်ႈလႆႈသတိလီလီၶႃႈၼႃႇ။ ၵူဝ်ၺႃးယွၵ်ႇ ၵူဝ်ၺႃးလႅၼ် ၵူဝ်ၺႃး မိူၼ်ၸိူင်ႉဝႃႈ ယၢပ်ႇၽိုတ်ႇဝၢႆးလိုၼ်း ႁဵတ်းၼႆၼေႃႈ။ သေၵေႃႈ ယႃႇပေပေႃးဢူတ်းပေႃးၸႂ်ၼႃႇၼႃႇၼႆ ဢၼ်ၵႆႉၵႆႉမႃးလၢတ်ႈၼႆႉၶႃႈၼေႃႈ။ မၢင်ၵေႃႉၵေႃႈတေဝႃႈ ဢူဝ်း ႁဵတ်းသင်ႁၼ်ပိူၼ်ႈလႆႈလီလႆႈပဵၼ် ၶႂ်ႈပၼ်ပိူၼ်ႈဢူတ်းပိူၼ်ႈၸႂ်ႁႃႉၼႆ။ ထီႉၼိုင်ႈၼႆႉ ႁဝ်းၶႃႈလူဝ်ႇလႆႈဝူၼ်ႉတူၺ်းဝႃႈ ႁဝ်းၶႃႈၸႂ်ႉတိုဝ်းဝတ်းဝႆႉဢီႈသင်ၼၼ်ႉၶႃႈၼႃႇ။ ယဝ်ႉၵေႃႈ ထီႉသွင် ႁဝ်းလူဝ်ႇလႆႈတူၺ်းဝႃႈ သုၼ်ႇႁဝ်းဢႃႈ ၸွင်ႇႁဝ်းမီးသုၼ်ႇႁႃႉ ၸိူင်ႉၼႆၼေႃႈ။ ထီႉသၢမ်ၼႆႉၵေႃႈ ပၵ်းပိူင်ရပူပ်ႇ ဢၼ်ဝႃႈၼႆႉ မိူဝ်ႈလဵဝ်ၼႆႉ ႁဝ်းၶႃႈဝႆႉမွင်မၢင်ဢမ်ႇလႆႈယဝ်ႉၶႃႈၼႃႇ။ တူဝ်ယၢင်ႇပိူင်တႅၵ်ႈမၼ်းၼႆႉ မီးၵူၼ်းသေၵေႃႉၵေႃႉၶႃႈၼေႃႈ မႃးၸူးပီႈၼွင်ႉႁဝ်းၶႃႈႁဵတ်း ၼႄႈၼွၼ်း မၼ်းၵေႃႈပဵၼ်ၼႃႈၵၢၼ်ၶွင်ပိူၼ်ႈၶႃႈၼေႃႈ။ ပေႃးဝႃႈၸူးၵူၼ်းလႆႈ မၼ်းၵေႃႈမီးၽွၼ်းပၢင်ႈၽွၼ်းလီတေႃႇပိူၼ်ႈ ႁဵတ်းၼႆၼႃႇ။ ၵူၺ်းၵႃႈဝႃႈ ၸွင်ႇပိူၼ်ႈသမ်ႉသပ်းလႅင်းၼႄပႃးၶႃႈဝႃႈ ပေႃးသူမီးဝတ်းၸိူင်ႉၼၼ် ဢမ်ႇမီးဝတ်းၸိူင်ႉၼႆ သူတေမီးသုၼ်ႇႁဵတ်းလႆႈႁႃႉ ဢမ်ႇလႆႈႁႃႉ။ ပေႃးယဝ်ႉၵေႃႈ ပေႃးဝႃႈႁဵတ်းၵႂႃႇယဝ်ႉ တႃႇတေလႆႈငိုၼ်းမႃးၼၼ်ႉ ၸွင်ႇသမ်ႉတေဢဝ်လႆႈႁႃႉၼႆ မၢင်ၵေႃႉပိူၼ်ႈၵေႃႈဢမ်ႇလႆႈသပ်းလႅင်းပႃးတွၼ်ႈၼႆႉ။ မိူၼ်ၸိူင်ႉၼင်ႇမၢင်ၵေႃႉၼႆႉၶႃႈၼႃႇ ႁၼ်ပိူၼ်ႈမႃးၸူး ၸူးၵေႃႈႁဵတ်းၵႂႃႇ ၵမ်းၼႆႉၵေႃႈမီးငိုၼ်းၶဝ်ႈယဝ်ႉဢႃႈ။ ၽိူဝ်ႇဝႃႈမီးငိုၼ်းၶဝ်ႈယဝ်ႉ တႃႇတေဢဝ်ငိုၼ်းဢွၵ်ႇၼႆႉသမ်ႉ မၼ်းယၢပ်ႇၶႃႈ။ ပေႃးဝႃႈႁဝ်းဝတ်းဝႆႉႁဝ်းဢမ်ႇတဵမ်ထူၼ်ႈၼႃႇ ဝတ်းဝႆႉႁဝ်းဢမ်ႇတဵမ်ထူၼ်ႈ ႁဝ်းဢမ်ႇမီးမၢႆပၢၼ်ႇႁင်းၵူၺ်းၵေႃႉလဵဝ် ဢၼ်ဝႃႈၼႆႉ မၼ်းၵေႃႈဢမ်ႇငၢႆႈ ဢမ်ႇသင်ထုၵ်ႇၵေႃႈလႆႈယၢပ်ႇ။ မၢင်ၵေႃႉၼႆႉ လႆႈပၼ်ငိုၼ်းႁေၵေႃႈ ႁဵၼ်းဝႃႈသင်ဝႃႈႁႂ်ႈၼႆ တူဝ်ယၢင်ႇပိူင်တႅၵ်ႈမၼ်း မိူဝ်ႈပူၼ်ႉမႃးၼၼ်ႉ ပီႈၼွင်ႉႁဝ်းၶႃႈ ၸွင်ႇယၢမ်ႈငိၼ်းၵွမ်ႇႁူဝ် ပေႃးဝႃႈသူၽုၺ်ႇဢၵွင်ႉၸပၢၼ်ႇၼႆၼႆႉ သူတေလႆႈငိုၼ်းၸိူင်ႉၼၼ် ၸိူင်ႉၼၼ် ၸိူင်ႉၼႆ ဝႃႈ ပေႃးဝႃႈသူၶႂ်ႈႁဵၼ်းၵေႃႈ မႃးႁဵၼ်းၸွမ်းႁဝ်းလႄႈ မၢင်ၵေႃႉၼႆႉ ပႆၵဵပ်းငိုၼ်းထႅင်ႈႁေၵွၼ်ႇ။ ၵမ်းၼႆႉ ႁဵတ်းၵႂႃႇယဝ်ႉ ၸွင်ႇပီႈၼွင်ႉၶႃႈလႆႈငိုၼ်းၶႃႈႁိုဝ်။ ၸွင်ႇမႅၼ်ႈ မိူၼ်ၸိူင်ႉၼင်ႇႁဝ်းၶႃႈၵႂႃႇၽုၺ်ႇၵႂႃႇႁၢင်ႈ ဢၵွင်ႉၸပူင်ၸပၢၼ်ႇၼႆႉ ႁဝ်း ပေႃးဝႃႈႁဝ်းဢမ်ႇမီးဝႂ်ၸပၢၼ်ႇႁႃႉ ဢမ်ႇၼၼ်ၵေႃႈ ဢမ်ႇမီးပၢၼ်ႇတၢင်းပုၼ်ႉၼႆ တႃႇႁဝ်းတေလႆႈငိုၼ်းၼၼ်ႉ ႁဝ်းဢမ်ႇတေႁိုဝ်ၵႂႃႇဢဝ်လႆႈငၢႆႈငၢႆႈၶႃႈလႃႇ လႄႈၸိူင်ႉၼႆၼႆႉ ဢၼ်ၼႆႉၶႃႈ ဢၼ်တီႈၶႂ်ႈမႃးၾၢင်ႉပၼ်ပီႈၼွင်ႉႁဝ်းၶႃႈၼႆႉ မၼ်းပဵၼ်လွင်ႈပၵ်းလွင်ႈပိူင် လွင်ႈရပူပ်ႇဝႃႈသင်ဝႃႈ ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ ၼင်ႇႁိုဝ်ႁဝ်းၶႃႈ တေဢမ်ႇလႆႈယၢပ်ႇၵမ်းလိုၼ်း ႁဵတ်းၸိူင်ႉၼႆၼေႃႈ။ ၼၼ်ႉယဝ်ႉ ပေႃးဝႃႈဢဝ်ၵႂႃႇဢဝ်မႃးၵေႃႈ မၼ်းၵေႃႈပဵၼ်လွင်ႈတၢင်းယၢပ်ႇၽိုတ်ႇ လွင်ႈၽဝၸၢတ်ႈပၢၼ်တီႈဝႃႈ လွင်ႈဝတ်းလွင်ႈဝႆ လွင်ႈသုၼ်ႇလႆႈသုၼ်ႇပဵၼ်ႁဝ်း ဢၼ်ဝႃႈၼၼ်ႉယဝ်ႉၶႃႈ။ ဢေႃႈၶႃႈ ၸိူင်ႉႁိုဝ်ၵေႃႈ ဢုပ်ႇဢူဝ်းၵၼ်လႆႈၶႃႈၼႃႇ။ ယိၼ်းၸူမ်းၵူႈၵေႃႉ တီႈပၼ်တၢင်းႁၼ်ထိုင်မႃးၶႃႈ။ မႂ်ႇသုင်ၶႃႈ ထွမ်ႇၶၢဝ်ႇငၢဝ်းယူႇတႃႇသေႇၶႃႈၼႆၼေႃႈ။ မၢင်ပွၵ်ႈမၢင်လႂ်ၼႆႉ ပေႃးမိူၼ်ၸိူင်ႉၼင်ႇဝႃႈ ႁဝ်းၶႃႈမႃးပျႃးမႃးၸွမ်းမႃးႁၢင်ႈၼႆၼႃႇ ၼႃႇၵေႃႈၼႆ ဢမ်ႇသင်ႇထုၵ်ႇၵေႃႈ သမ်ႉဢဝ်တၢင်းယၢပ်ႇၽိုတ်ႇမႃးပၼ်တူဝ်ၸဝ်ႈၵဝ်ႇၵူၺ်းဢမ်ႇၵႃး ပၼ်ပႃးၵူၼ်းတင်းၼမ် ႁဵတ်းၼႆၼၼ်ႉၶႃႈၼႃႇ။ မိူၼ်ၼင်ႇမိူဝ်ႈလဵဝ်ၼႆႉ ႁၼ်ယူႇၶႃႈ တီႈမိူင်းထႆး မၼ်းထတ်းႁႅင်းၼႃႇလူး ၵႃႉၵႃႉၶၢႆၶၢႆဝႃႈ ႁဵတ်းၶူၼ်ႁူဝ်ဝႃႈ ႁၢင်ႈၶိူင်ႈဝႃႈ သင်ဝႃႈ မိူဝ်ႈၵူႈပွၵ်ႈတႄႉ ပိူၼ်ႈၵေႃႈဢမ်ႇပေႃးထတ်းၵႃႈႁိုဝ်ၼေႃႈ။ မိူဝ်ႈလဵဝ်ၼႆႉ ပိူၼ်ႈၵေႃႈထတ်းႁႅင်း ၵူၺ်းဢမ်ႇၵႃး ပိူၼ်ႈၵေႃႈယွၼ်းတၢင်းႁူမ်ႈမိုဝ်းတင်းၵူၼ်းမိူင်းၼႆ တႃႇတေလွတ်ႈတႄႉၵေႃႈ မၼ်းဢမ်ႇငၢႆႈယဝ်ႉၼၼ်ႉၶႃႈၼႃႇ ၼႆ ၽွင်းယၢမ်းမိူဝ်ႈလဵဝ်ၼႆႉၼေႃႈ။ ၵေႃႈၸိူင်ႉႁိုဝ်ၵေႃႈ ဢုပ်ႇဢူဝ်းၵၼ်လႆႈၶႃႈၼေႃႈ။ မႂ်ႇသုင်ၶႃႈ။